ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 11 4 လိူၼ် ပီ 2026။ မိူဝ်ႈၼႂ်းဝၼ်းထီႉ 10 ၼၼ်ႉ ဢမ်ႇလႆႈလူင်းၶၢဝ်ႇဝႆႉပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပၢႆးယူႇလီ ဢမ်ႇပေႃးၶႅမ်ႉလႅပ်ႈလႄႈ ဢမ်ႇလႆႈလူင်းၼႆၶႃႈ။ မိူဝ်ႈၼႆႉၵေႃႈ တေမႃးတေႃႇတႆႇၶႆႈၶၢဝ်ႇၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၸၢဝ်းၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ မႃးႁူပ်ႉၺႃးၶၢဝ်ႇ ၵူၼ်းဢွၵ်ႇၶၢဝ်ႇဝၢၼ်ႈၼွၵ်ႈ မိူၼ်ၸိူင်ႉၼင်ႇ ၶၢဝ်ႇၸၢႆးဝၼ်းၼႆႉၼႆၶႃႈၼေႃႈ။ တႅင်ႇတူဝ်မေႃႁဵတ်းႁၢင်ႈမေႃၶႃႈၼႃႇ၊ ႁဵတ်းႁၢင်ႈႁဵတ်းၽၢင်မေႃၶႃႈ။ ဢဝ်ၸွမ်းပိူင်ပဵၼ် တီႈၶႃႈႁဝ်းပဵၼ်ၵူၼ်းမိူင်းတႆးၼႆၶႃႈၼႃႇ။ ၵွပ်ႈသင်လႄႈ ၶႃႈႁဝ်းပဵၼ်ၵူၼ်းမိူင်းတႆးလႃႇၼႆ ၶႃႈႁဝ်းႁၵ်ႉၸိူဝ်ႉၸၢတ်ႈတႆး ႁၵ်ႉၵႂၢမ်းတႆး လၢတ်ႈၵႂၢမ်းတႆး။ ၵဝ်ၶႃႈမႃးယူႇမိူင်းပိူၼ်ႈၼႆႉ ၶၢဝ်းတၢင်း 20 ပီပၢႆ လၢတ်ႈၵႂၢမ်းတႆးၼႆႉ တိုၼ်းပီႈပႅတ်ႉ တိုၼ်းမီးဢၼ်လႂ်လူင်လိုမ်းၵႂႃႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၽၢၵ်ႇထိုင်ပီႈၼွင်ႉ ၽူႈႁၵ်ႉၸိူဝ်ႉၸၢတ်ႈတႆးၶဝ် တင်းမူတ်းတင်းသဵင်ႈ ဢမ်ႇဝႃႈႁဝ်းမႃးယူႇမိူင်းပိူၼ်ႈ ပီယၢဝ်းၶၢဝ်းႁိုင်သေတႃႉ ၵူၺ်းၵႃႈ ႁႂ်ႈဢွၼ်ၵၼ်ၽိုၵ်းလၢတ်ႈၵႂၢမ်းတႆးႁဝ်းၶႃႈ ႁႂ်ႈမၼ်းၵတ်ႉၶႅၼ်ႇၶႃႈ။ ၵူၺ်းၵႃႈ သမ်ႉတေဝႃႈႁၢင်ႈလႃႇၼႆ ပေႃးလၢတ်ႈၵႂၢမ်းပိူၼ်ႈၵေႃႈ ႁႂ်ႈပဵၼ်ၵႂၢမ်းပိူၼ်ႈၵႂႃႇၸႅတ်ႈၸႅတ်ႈ ယႃႇပေဢဝ်မႃးၽသူမ်ၵၼ် ယႃႇဢဝ်မႃးလေႃးၵၼ်ၼၼ်ႉၶႃႈၼႃႇၼေႃႈ။ ယႃႇပေဢဝ်မႃးလေႃးၵၼ် ႁႂ်ႈလၢတ်ႈၵႂႃႇၸိူင်ႉၼၼ် မၼ်းဢမ်ႇပေႃးၶႅမ်ႉလႅပ်ႈ ဢမ်ႇပေႃးလီထွမ်ႇၵႃႈႁိုဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ၶႃႈႁဝ်းတေဢဝ်ၶၢဝ်ႇ ဢၼ်တီႈဝႃႈ တၢင်ႇလူင်ပွင်ၸိုင်ႈမိူင်းတႆး ဢၼ်ၼႆႉၵေႃႈ ဢမ်ႇပေႃးႁူႉငဝ်ႈႁူႉႁၢၵ်ႈလီၵႂႃႇၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းမႃးတူၺ်းထွမ်ႇတူၺ်း ဢၼ်ပဵၼ်ဝႃႈ ပဵၼ်ၵူၼ်းမိူင်းတႆး ပဵၼ်ၵူၼ်းၸႄႈဝဵင်းမွၵ်ႇမႆႇ ဢၼ်ဝႃႈၼၼ်ႉၶႃႈၼေႃႈ။ ႁဝ်းၶႃႈမႃးထွမ်ႇၵႂႃႇၸွမ်းၵၼ်။ ယဝ်ႉၶႃႈ ႁဝ်းမႃးထွမ်ႇတူၺ်း ၵႂၢမ်းလၢတ်ႈၶေႃႈၼႆႉၼႆႉ တေပဵၼ်ၸၢဝ်းၶိူဝ်းပဢူဝ်းၶႃႈၼႃႇ။ ဢၼ်ၼႆႉၶႃႈၵေႃႈ မႃးထွမ်ႇၵႂႃႇၸွမ်းၵၼ်ၼႆၶႃႈၼေႃႈ။ သုင်ၶႃႈ။ ၸိုဝ်ႈၶႃႈႁွင်ႉဝႃႈ ၸၢႆးၶိင်ႇသူၶႃႈ။ ၶႃႈပဵၼ်ၵူၼ်းၸႃႇတိမွၵ်ႇမႆႇၶႃႈ။ မိူဝ်ႈပၢင်လိူၵ်ႈတင်ႈၼႆႉ ၶႃႈၶဝ်ႈလိူၵ်ႈတင်ႈတီႈ မႄးသၼ်ႇတၼႄႇမွၵ်ႇမႆႇ ပဵၼ်တႅၼ်းၽွင်း PR ၶႃႈ။ ဢၼ်ၼႆႉ မွၵ်ႇမႆႇႁဝ်းၶႃႈၵေႃႈ ၼႂ်းတႅၼ်းၽွင်းသၢမ်ဢၼ် တႅၼ်းၽွင်းၵူၼ်းမိူင်း တႅၼ်းၽွင်းၸိူဝ်ႉၸၢတ်ႈ တႅၼ်းၽွင်းမိူင်းတႆး တင်းသၢမ်ဢၼ်ၵေႃႈ ႁဝ်းၶႃႈဢွင်ႇပႄႉဝႆႉၶႃႈ။ ယၢမ်းလဵဝ်တႄႉ ဢၼ်ၼႆႉၶႃႈတႄႉ ပဵၼ်တၢင်တူဝ်တႅၼ်းၽွင်းယွၵ်ႇၸွၵ်ႇယဝ်ႉ မႃးၶိုၼ်ႈယူႇတီႈသပႃးမိူင်းတႆးၼႆႉၶႃႈ။ ၶႂ်ႈလၢတ်ႈၼႄ ဢွၼ်တၢင်းသုတ်းတႄႉ လူင်ပွင်ၸိုင်ႈမိူင်းတႆးႁဝ်းၶႃႈ ႁဝ်းၶႃႈၶွပ်ႈၵွတ်ႇဝႆႉႁိုဝ်ၼႆ ၶႂ်ႈလၢတ်ႈၼႄဢွၼ်တၢင်းၶႃႈ။ ဢၼ်ၼႆႉ လူင်ပွင်ၸိုင်ႈမိူင်းတႆးႁဝ်းၶႃႈၼႆႉ ႁဝ်းၶႃႈၶွပ်ႈၵွတ်ႇဝႆႉ ပႃႇတီႇၸၢဝ်းၶိူဝ်းၵေႃႈပႃးၶႃႈ၊ ၵူၼ်းၸၢဝ်းၶိူဝ်းၵေႃႈပႃးၶႃႈ၊ ၶုၼ်ၽွင်းၼၢင်းယိင်းၵေႃႈပႃးၶႃႈ။ ႁဝ်းၶႃႈပႃးတီႈသုင်ၼႆႉ ႁဝ်းၶႃႈၶွပ်ႈၵွတ်ႇဝႆႉၼႆၶႃႈ။ ပေႃးယဝ်ႉ ၼႂ်းမိူင်းတႆးႁဝ်းၶႃႈၼႆႉ ၸၢဝ်းၶိူဝ်း ၶုၼ်ၽွင်းၼႆၵေႃႈ ၶုၼ်ၽွင်းၶၢင် ၶုၼ်ၽွင်းယၢင်း ပတွင်ႇ မၢၼ်ႈ လႃးႁူႇ လီႇသူး ဢၶႃႇ ဢၢင်းသႃးၼႆႉ ၸၢဝ်းၶိူဝ်း ပႃးသဵင်ႈသဵင်ႈၼႆႉ ႁဝ်းၶႃႈၶွပ်ႈၵွတ်ႇဝႆႉဢေႃႈ။ ပိုၼ်ႉတီႈၽွင်းငမ်းတူဝ်ၵဝ်ႇ တၼုဢေႇ ပဢူဝ်းဢေႇၵေႃႈ ႁဝ်းၶႃႈၶွပ်ႈၵွတ်ႇမႃး ဝၼ်းၼႆႉ တီႈသပႃးမိူင်းတႆးႁဝ်းၶႃႈ။ တူၺ်းဢၼ်ႁဝ်းၶႃႈၶွပ်ႈၵွတ်ႇဝႆႉၼႆႉ ႁႅင်းမိူင်းႁဝ်းၶႃႈၶိုၼ်ႈယႂ်ႇ ႁႅင်းမိူင်းတႆးႁဝ်းၶႃႈ ပူႇတွၼ်းၶိုၼ်ႈယႂ်ႇၵႂႃႇ။ ႁဝ်းၶႃႈတေႁဵတ်းလႆႈႁႅင်းၵၼ်ႇတႃႇ ၵူႈလွင်ႈၵူႈလွင်ႈ ႁႅင်းဢွင်ႇဢွင်ႇမႅင်ႇမႅင်ႇ ဢၼ်ပႃးတီႈႁဝ်းၶႃႈၶွပ်ႈၵွတ်ႇဝႆႉၼႆႉၵေႃႈ ႁဝ်းၶႃႈတေႁူမ်ႈမိုဝ်းသူးတုမ်ၵၼ်ယဝ်ႉ ႁဵတ်းၵၢၼ်ၵႂႃႇၶႃႈ။ ယွၼ်ႉၼၼ်ၼႆယဝ်ႉ ဢၼ်ၼႆႉ လူင်ပွင်ၸိုင်ႈမႂ်ႇမိူင်းတႆးႁဝ်းၶႃႈၵေႃႈ ႁႅင်းမိူင်းႁဝ်းၶႃႈၶိုၼ်ႈယႂ်ႇ ႁႅင်းမိူင်းတႆးႁဝ်းၶႃႈၶိုၼ်ႈယႂ်ႇ ႁဝ်းၶႃႈတေၶတ်းၸႂ်ၵျူဝ်းၸႃးႁဵတ်းၵႂႃႇ ထႅင်ႈၽၢႆႇၼိုင်ႈၵေႃႈ ႁဝ်းၶႃႈတေထွမ်ႇသဵင်ၵူၼ်းမိူင်း ထွမ်ႇ ဢေႃႈ ဢၼ်ၼႆႉၶႃႈၼေႃႈ ဢၼ်ၼႆႉၶႃႈ ဢၼ်ၼႆႉတေပဵၼ်လူင်ပွင်ၸိုင်ႈမိူင်းတႆးၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ဢၼ်ၼႆႉၶႃႈဢမ်ႇပေႃးႁူႉတီႈပွင်ႇမၼ်းလီၶႃႈၼေႃႈ။ ဢၼ်ၶဝ်ၸဝ်ႈလၢတ်ႈမႃးၸိူင်ႉၼႆၵေႃႈ ပိူဝ်ႈဝႃႈ ၶႃႈသမ်ႉဢမ်ႇၸႂ်ႈၵူၼ်းႁဵတ်းၵၢၼ်မိူင်းလႄႈ ဢမ်ႇပေႃးပွင်ႇၸႂ်ႁိုဝ်ၼႆၵေႃႈ ဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈမီးတီႈၽိတ်းတီႈပိူင်ႈ ဢိတ်းဢိတ်းၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵၢၼ်လုၵ်ႉၽိုၼ်ႉၼႂ်းမိူင်းတႆးႁဝ်းၶႃႈၼႆႉ ႁဝ်းၶႃႈ တိုၵ်ႉဢဝ်ၸၢဝ်းၶိူဝ်းမၢၼ်ႈမႃးႁူမ်ႈပွင်ပႃႇတီႇမိူင်းတႆးႁဝ်းၶႃႈယူႇၼၼ်ႉလႄႈ တိုၼ်းဝႃႈမၼ်းမီးတၢင်းၶိုၼ်ႈယႂ်ႇႁိူဝ်ႈႁိူင်းလႆႈၶႃႈ။ မၢၼ်ႈဢၼ်ဝႃႈၼႆႉ မၼ်းဢမ်ႇႁဵတ်းပၼ်တႃႇၸိူဝ်ႉၶိူဝ်းတႆးႁဝ်းၶႃႈ၊ မၼ်းဢဝ်ၶူဝ်းၶွင်ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈၵႂႃႇတင်းမူတ်းတင်းသဵင်ႈၼႃႇ။ မၼ်းႁဵတ်းပၢႆးမၢၵ်ႈမီးၼႂ်းမိူင်းတႆးႁဝ်းၶႃႈ၊ ဢၼ်ပဵၼ်လွၵ်းလၢႆးပၢႆးမၢၵ်ႈမီးၼႆႉ မၼ်းယူႇၼႂ်းမိူင်းတႆးလႄႈ မိူင်းၸၢဝ်းၶိူဝ်းဢၼ်လႆႈတူၵ်းသုမ်း ယူႇပႅတ်ႈၽၢႆႇတႂ်ႈလူင်ပွင်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ ၵမ်းသိုဝ်ႈၼႆႉ။ ၵမ်းၼႆႉ ႁဝ်းတိုၵ်ႉဝႃႈ တေဢဝ်ဢၼ်ၼႆႉ တင်ႈသၽႃးမိူင်းတႆးၼႆႉ ၸုမ်းသူၼႆႉ တေပဵၼ်ၵေႃႉတၢႆဢွၼ်တၢင်းၶႃႈ။ ပေႃးၶတ်းမၢၼ်ႈ ပေႃးဢမ်ႇၶတ်းမၢၼ်ႈၵေႃႈ တေလႆႈႁဵတ်းၶီႈၶႃႈမၢၼ်ႈၼႆႉ ႁဵတ်းၸွမ်း ၵေႃႉၸီႉသင်ႇမၢၼ်ႈၼႆႉ ၶိုၼ်းမႃးတဵၵ်းတဵင် ပေႃႈမႄႈပီႈၼွင်ႉၵူၼ်းမိူင်းတႆး ၸိူင်ႉၼၼ်ၵူၺ်း။ ပေႃးၶႃႈမႃးထတ်းတႄႉၶႃႈၼေႃႈ ပေႃးၶႃႈထတ်းတူၺ်းတႄႉ တေပဵၼ်ၸိူင်ႉၼၼ်ၵူၺ်းၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၶႃႈဢွၵ်ႇမႃးထတ်းသၢင်ၵၢၼ်ဝၢၼ်ႈၵၢၼ်မိူင်းၼႆႉ ဢမ်ႇၸႂ်ႈဝႃႈ ၶႃႈပဵၼ်ၵူၼ်းမီးပၢႆးပိၺ်ႇၺႃႇၶႃႈ။ ၶႃႈဢမ်ႇၸႂ်ႈၵူၼ်းမီးပၢႆးပိၺ်ႇၺႃႇၶႃႈ။ ၵူၺ်းၵႃႈ ၶႃႈဢမ်ႇၶႂ်ႈလၢတ်ႈၶႃႈၼႆႉ။ ၶႃႈဢမ်ႇထုၵ်ႇပိူၼ်ႈၶီႇၼဵၵ်းတဵၵ်းတဵင်မႃး တႄႇမိူဝ်ႈၵေႃႉလဵၵ်ႉၵေႃႉလႅင်လႄႈ မိူဝ်ႈလဵဝ်ၼႆႉ ၶႃႈမီးတိုဝ်ႉတၢင်းတႃႇတေလၢတ်ႈၼႆႉ ၶႃႈတိုၼ်းတေလၢတ်ႈတိၵ်းတိၵ်းၶႃႈ။ ၽႂ်ၶႂ်ႈၸင်းၸင်း ၽႂ်ၶႂ်ႈဢဝ်ၶႃႈတၢႆ ၶႃႈဢမ်ႇပဵၼ်သင်ၶႃႈ။ ၶႃႈႁဝ်းသဵတ်ႈလၢႆၶၢဝ်းယၢမ်း တီႈဢၼ်ပူၼ်ႉမႃးၸိူင်ႉၼၼ်ၼႆႉ ၶႃႈဢမ်ႇလႆႈလၢတ်ႈ ၶႃႈဢမ်ႇလႆႈဝႃႈၸိူင်ႉၼၼ်ၸိူင်ႉၼႆၼႃႇ ၶႃႈဢမ်ႇလႆႈလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းဢၼ်ပူၼ်ႉမႃးၸိူဝ်းၼၼ်ႉၼႆႉ မၼ်းပဵၼ်လွင်ႈတၢင်းဢၼ်တူၵ်းတႅမ်ႇၶွင်ႁဝ်းတႄႉတႄႉ။ ႁဝ်းႁူႉယူႇ ႁၼ်ယူႇ လွင်ႈဢၼ်ပိူၼ်ႈႁဵတ်းတင်းႁဝ်းၸိူင်ႉႁိုဝ် ပိူၼ်ႈၶီႇၼဵၵ်းတဵၵ်းတဵင်ႁဝ်းၸိူင်ႉႁိုဝ်ၼႆႉ ႁဝ်းမီးသူပ်းယူႇ။ ၵူၺ်းၵႃႈ သူပ်းႁဝ်းၼၼ်ႉ မိူၼ်ၸိူင်ႉၼင်ႇ မီးသူပ်းဢမ်ႇမီးၵႂၢမ်းၶႃႈ။ မိူဝ်ႈၵႃႈပူၼ်ႉမႃး ၵမ်းၼႆႉ ပိူၼ်ႈႁဵတ်းသင်ႁင်းတႆးႁဝ်း ပိူၼ်ႈပေႉၵိၼ်တႆးႁဝ်း ပိူၼ်ႈၶီႇၼဵၵ်းတႆးႁဝ်းၸိူင်ႉႁိုဝ်ၼႆ ဢၼ်ၼႆႉၶႃႈ ႁဝ်းၶႃႈလီလႆႈပွင်ႇၸႂ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တႆးၼႂ်းဝၼ်းမိူဝ်ႈၼႆႉ ၵၢၼ်တႆးၼႂ်းဝၼ်းမိူဝ်ႈၼႆႉ ပဵၼ်ၸိူင်ႉႁိုဝ်ၵေႃႈယဝ်ႉၶႃႈ ၼႃႇ ပဵၼ်ၸိူင်ႉႁိုဝ်ၵေႃႈယဝ်ႉ ပေႃးဝႃႈၵူၼ်းဢၼ်ဢွၼ်ႁူဝ်ထူဝ်းၼႃႈႁဵတ်းၵၢၼ်မိူင်းတႆးႁဝ်းၶႃႈ တိုၵ်ႉဝႃႈမီးၸၢဝ်းၶိူဝ်းမၢၼ်ႈမႃးႁူမ်ႈႁွမ်းၸွမ်း တႃႇတေႁဵတ်းၵႂႃႇၼၼ်ႉၼႆႉ တိုၼ်းမီးႁၢင်ႈတႃႇတေၶိုပ်ႈၼႃႈ တႃႇမိူင်းတႆးၶႃႈ။ ၵွပ်ႈသင်လႃႇ ႁဝ်းတူၵ်းသုမ်းလႄႈ ႁဝ်းၵိၼ်းၸႂ်ယူႇၼႂ်းဝၼ်းမိူဝ်ႈၼႆႉ ၵွပ်ႈမၢၼ်ႈၵူၺ်း ဢမ်ႇၸႂ်ႈၶႃႈၼႄႇ။ ၵွပ်ႈမၢၼ်ႈၵူၺ်း ဢမ်ႇၸႂ်ႈၶႃႈႁႃႉ။ ၵွပ်ႈမၢၼ်ႈၵူၺ်း ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ် ၵွပ်ႈမၢၼ်ႈၼႆႉ ႁဝ်းတူၵ်းတႅမ်ႇ ႁဝ်းတူၵ်းၵိၼ်းယူႇ ထိုင် တေႃႇထိုင်ၼႂ်းဝၼ်းမိူဝ်ႈၼႆႉ ၸုမ်းသိုၵ်းလုၵ်ႉၽိုၼ်ႉ ၵူႈၸုမ်းၸုမ်း ဢၼ်ဝႃႈ တေႁူမ်ႈႁွမ်းၸွမ်းၵၼ်တင်းသိုၵ်းမၢၼ်ႈၼႆႉ တေၵႅတ်ႇၶႄဝၢၼ်ႈမိူင်းဝႃႈၼၼ် မီးၸုမ်းသိုၵ်းငိူဝ်ႈၵူၺ်းၶႃႈ။ ၸုမ်းသိုၵ်းဢၼ်ႁူမ်ႈမၢၼ်ႈၼႆႉ ႁဵတ်းၵႂႃႇၼၼ်ႉ ၶႃႈလၢတ်ႈသိုဝ်ႈသိုဝ်ႈၶႃႈၼႃႇ။ ၸုမ်းသိုၵ်းငိူဝ်ႈၸိူဝ်းၼႆႉ သမ်ႉမႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်း ၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းၶီႈၶႃႈၸုမ်းသိုၵ်းမၢၼ်ႈၼႃႇ။ ပေႃးၶႃႈမႃးလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ထႅင်ႈၶႃႈ။ ၵၢၼ်ပိူင်ပဵၼ်ၵူၼ်းၼႂ်းမိူင်းၸိုင်ႈတႆးႁဝ်း တင်းမူတ်းတင်းသဵင်ႈၶႃႈ ဢၼ်ႁဝ်းတိုၵ်း ဢၼ်ႁဝ်းယိုဝ်းၵၼ် ဢၼ်ႁဝ်းဢမ်ႇမေႃဢုပ်ႇၵၼ်ၼႆႉ ၵွပ်ႈသင် ၵွပ်ႈပိူဝ်ႈမၢၼ်ႈၵူၺ်းၶႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇဝႃႉ ၶႂ်ႈလႆႈၼႃႈတီႈ မၼ်းၽိတ်းၶႃႈ ဢၼ်ၶဝ်ၶႂ်ႈလႆႈၼၼ်ႉ။ ၵူၺ်းၵႃႈ မၼ်းၼႂ်းၼႃႈတီႈၶဝ်ယူႇၼၼ်ႉ မၼ်းၸႂ်ႈမိူင်းမၢၼ်ႈၼႆ ၶဝ်တေၵႂႃႇယွၼ်းတီႈမၢၼ်ႈၼၼ်ႉ မၢၼ်ႈတေဢၢပ်ႈပၼ်ၶဝ်ၵေႃႈ မၼ်းမီးဢၶႂၢင်ႉ ၶဝ်ဢမ်ႇလႆႈယွၼ်းဢၶႂၢင်ႉ ထၢင်ႇတၢင်းမိူင်းတႆးလူး။ ဢၼ်ၼႆႉၶႃႈ ပေႃးၶဝ်ၶႂ်ႈလႆႈဢုပ်ႉပိူင်ႇမိူင်းတႆး ၶဝ်ၶႂ်ႈပဵၼ်လူင်ပွင်ၸိုင်ႈမိူင်းတႆး ႁူမ်ႈႁွမ်းၸွမ်းသိုၵ်းတႆး ဢၢႆႈတူပ်ႇပႅတ်ႈသိုၵ်းမၢၼ်ႈလႄႈ တူပ်ႇပႅတ်ႈသိုၵ်းမၢၼ်ႈလႄႈ ပေႃးသိုၵ်းဝႃႉၶႂ်ႈလႆႈမိူင်းတႆး ပေႃးသိုၵ်းဝႃႉ သိုၵ်းတႆးဢုပ်ႉပိူင်ႇမိူင်းတႆးလႆႈယဝ်ႉၼႆ ၽႂ်ၶႂ်ႈပဵၼ်ၵူၼ်းလူင် ၽႂ်ၶႂ်ႈပဵၼ်လူင်ပွင်ၸိုင်ႈ မႃးဢဝ်ၶႅပ်းၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်းႁေ မႃးဢဝ်လွၵ်းလၢႆးၽႅၼ်ၵၢၼ်လိူၵ်ႈတင်ႈၼႆႉ ၶဝ်ႈပၵ်းၸွမ်ၸိမ်ၸွမ်းၼႂ်းၵႄႈၵၢင်ၼၼ်ႉ။ ပေႃးသူဝူၼ်ႉဝႃႈသူၵတ်ႉၶႅၼ်ႇ ပေႃးသူဝူၼ်ႉဝႃႈယုမ်ႇယမ်ဝႃႈ ၼႂ်းတပ်ႉသိုၵ်းသူၼၼ်ႉ မၼ်းမီးၵူၼ်းဢွၼ်ႁူဝ်ထူဝ်းၼႃႈ ဢၼ်လႅတ်းသႅဝ်းလႄႈ ၵူၼ်းၼွၵ်ႈမိူင်းဢမ်ႇမၢႆတႃဝႆႉၼၼ်ႉၼႆ ႁဝ်းမႃးဢဝ်သဵင်ၵၢင်ၸႂ်ၵူၼ်းမိူင်းၵူႈၸၢဝ်းၶိူဝ်းဝႃႈလႄႈ ဢၼ်ၼႆႉတမ်းမီးႁတ်းၶႃႈလူးၼႄႈ။ သိုၵ်းဝႃႉၶႅၼ်းဢမ်ႇႁတ်းၶႃႈ ၵွပ်ႈပိူဝ်ႈၶဝ်ၸိူဝ်းၼႆႉ ႁဵတ်းၽိတ်းလၢႆမဵဝ်းၼႃႇလူး။ ႁဵတ်းၽိတ်းလၢႆမဵဝ်းၼႃႇ။ ဢၼ်တီႈဝႃႈ မၢၵ်ႇတႅၵ်ႇတီႈပၢင်သၢင်းၼၼ်ႉၵေႃႈ ပဵၼ်ႁူင်းႁဵတ်းမၢၵ်ႇၶဝ်ဝႆႉၶႃႈၼႃႇ။ ပဵၼ်ႁူင်းႁဵတ်းမၢၵ်ႇဝႃႉ ၵမ်းၼႆႉ ဢဝ်တၢင်းၽိတ်းၼႆႉ ၵႂႃႇပူဝ်ႉပၼ်လဝ်းပၢၼ်းၶႄႇ ဝႃႈတီႉၺွပ်းလႆႈလဝ်းပၢၼ်းၶႄႇ ဝႃႈၸိူင်ႉၼႆ။ တီႈတႄႉတႄႉၼၼ်ႉ ၶဝ်တေၺွပ်းဢဝ်တႆး ဢၼ်မီးပၢႆးဝူၼ်ႉ ၸၢင်ႈၸဵၼ်းၸႃးလီဢိတ်းၼၼ်ႉၼႆႉ ၵႂႃႇတႅၼ်းတၢင်ၶႄႇ ဢၼ်ဝႃႈပဵၼ်ႁူဝ်ၼႃႈၸုမ်းၶႄႇၼၼ်ႉၼႆႉ ၺွပ်းဢၢပ်ႈပၼ်မိူင်းၶႄႇၸိူင်ႉၼၼ်ၵွၼ်ႇၼႃႇ။ ၸွင်ႇသူႁူႉၼႄႇ ၽႅၼ်ၵၢၼ်ၸိူဝ်းၼႆႉ။ တႆးဢၼ်ၵႂႃႇယူႇဝႆႉတီႈပၢင်သၢင်း ဢၼ်ၵႂႃႇႁဵတ်းၵၢၼ်တီႈပၢင်သၢင်းၼၼ်ႉ ၵမ်ႈပႃႈၼမ်ဢႃႈ ၼႃႇ။ ၵမ်းလိုၼ်းသုတ်းမႃး ၵႂၢမ်းလပ်ႉမၼ်းတႅၵ်ႇၶႃႈ။ ပဵၼ်တီႈႁဵတ်းမၢၵ်ႇလူင်ၶဝ်တႄႉတႄႉ သမ်ႉၼႄဝႃႈ ၶႄႇပဵၼ်လဝ်းပၢၼ်းၶႄႇ မႃးႁဵတ်းႁူင်းၵၢၼ် ဢၼ်တႃႇတေႁဵတ်းမူၵ်ႇတႅၵ်ႇ သုတ်ႇပီမႂ်ႇဝႃႈ သုတ်ႇၸိူင်ႉၼၼ်ၸိူင်ႉၼႆ ၵႂႃႇသူင်ႇဢွၵ်ႇၼွၵ်ႈမိူင်းဝႃႈ။ တီႈႁိုဝ်ၸႂ်ႈလႃႇ တီႈႁိုဝ်ၸႂ်ႈလႃႇ။ ၵမ်းၼႆႉပဵၼ်ၽႅၼ်ၵၢၼ်ၶဝ် တႃႇတေဢဝ်တၢင်းၽိတ်းၼၼ်ႉ ပူဝ်ႉပၼ်ပိူၼ်ႈၼႆၼႃႇ ၼႃႇ။ ၼႂ်းဝၼ်းမိူဝ်ႈၼႆႉ သိုၵ်းဝႃႉပဵၼ်ၸိူင်ႉႁိုဝ်လႃႇ။ ၶႂ်ႈလႆႈမိူင်းတႆးတင်းမူတ်း ၵူၺ်းၵႃႈ သမ်ႉၶႂ်ႈပဵၼ်ၶဵၼ်တႆး၊ ၶႂ်ႈဢုပ်ႉပိူင်ႇမိူင်းတႆး သမ်ႉၶႂ်ႈၽဵဝ်ႈမူၺ်ႉၸၢဝ်းၶိူဝ်းတႆး။ ဢၼ်ၼႆႉ ၶႃႈၶႂ်ႈထၢမ်ဢိတ်းၼိုင်ႈဝႃႈ ဝႃႉၶဝ်ဝူၼ်ႉဢီႈသင်ယူႇ။ ဝႃႉဝူၼ်ႉဢီႈသင်ယူႇ ၼႂ်းၸုမ်းၶူဝ်းၶဵဝ် SSPP တေပွင်ႇၸႂ်ႁႃႉ ဢမ်ႇပွင်ႇၸႂ်ၼႆၵေႃႈ ၶႃႈဢမ်ႇၶႂ်ႈလၢတ်ႈပႃးၸိုဝ်ႈၶဝ်ဢႃႈ ၶဝ်ၸိူဝ်းၼႆႉ။ ပေႃးဢမ်ႇပႃးၸိုဝ်ႈၶဝ်ၵေႃႈ သမ်ႉယဝ်ႉၵေႃႈ ၼႃႇ ပေႃးဢမ်ႇပႃးၸိုဝ်ႈၶဝ်ၵေႃႈ သမ်ႉယဝ်ႉၵေႃႈ။ ပေႃးပႃးၸိုဝ်ႈၶဝ်မႃးၼႆၵေႃႈ တွင်ႉလႆႈၶူၼ်ႉၶိုၼ်ႈမႃးၵမ်းလဵဝ်ၶဝ်။ တွင်ႉၼႆႉၵေႃႈ ၶူၼ်ႉၶိုၼ်ႈမႃးၵမ်းလဵဝ်ၶႃႈ။ တွင်ႉၶူၼ်ႉၶိုၼ်ႈမႃး လွင်ႈသင်လႃႇၼႆ လွင်ႈၶဝ်ၸိူဝ်းၼႆႉ ဢမ်ႇႁူႉၸီးၵၢၼ်ၵၢၼ်မိူင်း ဢမ်ႇမေႃထတ်းသၢင်ၵၢၼ်မိူင်း ဢမ်ႇမေႃဝၢင်းၽႅၼ်ၵၢၼ်သိုၵ်း။ ဢၼ်ႁဝ်းလီႁူမ်ႈ ဢမ်ႇႁူမ်ႈ၊ ဢၼ်ႁဝ်းဢမ်ႇလီႁူမ်ႈ ၵႂႃႇႁူမ်ႈ။ ပၢင်တိုၵ်းသိုၵ်းသိူဝ် ဢၼ်ႁဝ်းဢမ်ႇလီလႆႈသုမ်း သုမ်း၊ ဢၼ်ႁဝ်းလီလႆႈ လႆႈ ဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၵူၼ်းလူင်ၼႂ်းမုၵ်ႉၸုမ်းသူၼႆႉ တေလႆႈဝႃႈၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးတႅၵ်ႈတူၺ်း ယွမ်းႁဵတ်းၶီႈၶႃႈၸႂ်ႉပိူၼ်ႈၼႆ ယွမ်းႁဵတ်းၶိုၼ်းၶဵၼ်တႆးၼႆႉ မၼ်းၵိုင်ႇလီပဵၼ်ၼႃႇၶႃႈႁႃႉ။ မၼ်းသႃႇၸႂ်လီၼႃႇၶႃႈႁႃႉ။ မၼ်းမႅၼ်ႈလူမ်းငိူဝ်ႈသူၸဝ်ႈလီၼႃႇၶႃႈႁႃႉၼႆ။ ပေႃးၵဝ်ၶႃႈလၢတ်ႈၸိူင်ႉၼႆၵေႃႈ သူၸဝ်ႈသမ်ႉတေၽိတ်းၸႂ်ထႅင်ႈၶႃႈၼႃႇ။ ဢၼ်ၼႆႉတႄႉ ၵဝ်ၶႃႈဢမ်ႇတွၵ်ႇၸိုဝ်ႈၶႃႈ။ ၽႂ်ၶႂ်ႈႁပ်ႉၵႂႃႇ ၽႂ်ငိူဝ်ႈၵေႃႈႁပ်ႉၵႂႃႇၶႃႈလႄႈ ၶႃႈဢမ်ႇဝႃႈသင်။ ၽႅၼ်ၵၢၼ်ၼႂ်းမိူင်းတႆးႁဝ်းၶႃႈၼႆႉ မၼ်းယုင်ႈယွၼ်ႉၽႂ်လႃႇ၊ မၼ်းသုၵ်ႉယွၼ်ႉၽႂ်လႃႇ။ မိူဝ်ႈၼႆႉဝႃႈ NCA ႁူမ်ႈမၢၼ်ႈသေ တိုၵ်းသူၼၼ်ႉ တွင်ႇပႃႈႁၼ်ၼိူဝ်ၼႆ ဝၼ်းမိူဝ်ႈၼႆႉ NCA တွင်ႇမၼ်းယူႇၸွမ်းမၢၼ်ႈ၊ NCA တွင်ႇမၼ်းလႅၼ်ႈၸွမ်းၵူၼ်းမၢၼ်ႈ၊ NCA တွင်ႇမၼ်းၵႂႃႇၵိၼ်ၶဝ်ႈၸွမ်းမၢၼ်ႈ၊ ၸွမ်းမႂ်းႁဵတ်းၸွမ်းၶေႃႈၸီႉသင်ႇမၢၼ်ႈ။ NCA သူၼႆႉယူႇၼႂ်းဝၼ်းမိူဝ်ႈၼႆႉ လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ လႅၼ်ႈၸွမ်းၵူၼ်းဝႃႉ လႅၼ်ႈၸွမ်းၵူၼ်းမၢၼ်ႈ ႁဵတ်းၸွမ်းၶေႃႈၸီႉသင်ႇမၢၼ်ႈ ႁဵတ်းၸွမ်းၶေႃႈၸီႉသင်ႇဝႃႉ ၽႂ်ငိူဝ်ႈသေၽႂ်။ NCA လႄႈ လုၵ်ႈၸုမ်း FPNCC ၽႂ်ငိူဝ်ႈၽႂ်လႅတ်း။ လူင်းၼႂ်းမိုဝ်းၵိုတ်းတိုၵ်း တူဝ်မိူင်းပတ်းပိုၼ်ႉ NCA မီးၸဵတ်းၸုမ်း လႄႈ လုၵ်ႈၸုမ်း FPNCC မိူင်းတႆးပွတ်းႁွင်ႇ ၸဵတ်းၸုမ်း။ ၼႂ်းလူင်းလၢႆးမိုဝ်းၵိုတ်းတိုၵ်း NCA ၸဵတ်းၸုမ်းၼႆႉ ၽႂ်လႅတ်း လႄႈ ၽႂ်ဢမ်ႇလႆႈလေႃႉသုမ်းလုၵ်ႈၼွင်ႉတပႄး ယဝ်ႉ ပိူၼ်ႈဢမ်ႇလႆႈၵႂႃႇၵဝ်းတီႈၼၼ်ႈတီႈၼႆႈ ပိူၼ်ႈၵႂႃႇလိုပ်ႈၸုမ်းၼၼ်ႉၸုမ်းၼၼ်ႉ ပိူၼ်ႈၽွမ်ႉၵၼ်လိုပ်ႈမၢၼ်ႈတိုၵ်းမၢၼ်ႈဝႆႉ။ ၸၢၼ်ႈလုၵ်ႈၸုမ်း FPNCC ၼၼ်ႉလူး တိုၵ်းၸၢဝ်းၶိူဝ်းဝႃႈ ၵမ်းတိုၵ်းပလွင်ဝႃႈ ၵမ်းတိုၵ်းတႆးဝႃႈ ၵမ်းယိုဝ်းၶၢင်ဝႃႈ ယိုဝ်းမၢၼ်ႈၵေႃႈ ဢဝ်ၼႃႈတိူဝ်ႈမၼ်းၵူၺ်းႁိုဝ်။ ၼႂ်းပၢင်တိုၵ်းဢၼ်ၶဝ်ယိုတ်းလႆႈၸိူဝ်းၼၼ်ႉ တင်းတီႈတႄႉတႄႉမၼ်းၼႆႉ သိုၵ်းမၢၼ်ႈၼႆႉ လီလႆႈတၢႆႁူဝ်ႁဵင်မၼ်းၼႃႇ။ ၵူၺ်းၵႃႈ ႁဵတ်းသင်လႄႈ သိုၵ်းမၢၼ်ႈၼႆႉ တၢႆတႄႉ ဢမ်ႇထိုင်ႁူဝ်ပၢၵ်ႇမၼ်းၼႃႇ ပၢင်တိုၵ်း 1027 ပွတ်းႁွင်ႇ။ ဢၼ်ၼႆႉလႄႈဝႃႈ ၼႂ်းပၢင်တိုၵ်းဢၼ်ၼႆႉ ဢၼ်လႆႈၼမ်ႉမျၢတ်ႈမၼ်း သိုၵ်းယၶႅင်ႇလႄႈ သိုၵ်းၵူဝ်းၵၢင်ႉ သိုၵ်းဝႃႉ လႆႈၼမ်ႉမျၢတ်ႈလုမ်းလုမ်း ဢၼ်သုမ်းၼၼ်ႉ ပဵၼ်သိုၵ်းလွႆ TNLA ဢႃႈ။ ပေႃးသူၶႂ်ႈႁူႉတီႈပွင်ႇမၼ်းၵေႃႈ သုမ်းထႅင်ႈ ဢၼ်ဝႃႈၼၼ်ႉ သမ်ႉပဵၼ်ၽႂ်ထႅင်ႈလႃႇၼႆ ပေႃးဝႃႈ သိုၵ်းလွႆ TNLA မၼ်းမႃးသုမ်းၼႂ်း တႂ်ႈပၢင်တိုၵ်း 1027 ဢၼ်တီႈဢမ်ႇၸႂ်ႈပၢင်တိုၵ်း 1027 ဢၼ်ပဵၼ်လုၵ်ႈၸုမ်း FPNCC ၶဝ်ပေႉလႆႈသိုၵ်း SSPP ဝၢၼ်ႈႁႆး လွၵ်ႇၸႂ်ႉတိုၵ်းတႆး ၺွပ်းတႆး မတ်ႉတႆး ပေႃႉတၢႆတႆး။ ဢၼ်ၼႆႉ ၽႂ်လႆႈၼမ်ႉမျၢတ်ႈ ဝႃႉလႆႈၼမ်ႉမျၢတ်ႈလုမ်းလုမ်းၶႃႈ ၼႂ်းဝၼ်းမိူဝ်ႈၼၼ်ႉ။ ဝႃႉလႆႈၼမ်ႉမျၢတ်ႈလုမ်းလုမ်းၶႃႈ ၼႂ်းဝၼ်းမိူဝ်ႈၼၼ်ႉ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းလႄႈ ထတ်းၸိူင်ႉၼႆ သမ်ႉတေဝႃႈ ၵႂၢမ်းၵဝ်ႇၼႆႉ မၼ်းပေႃးလီၶၢႆႉဢဝ်ၸႂ်ဢိူဝ်ႈၼႆ ယိၼ်းၸူမ်းၶႃႈ။ ၵူၺ်းၵႃႈ ဢၼ်ၶႃႈၶႂ်ႈၶႆႈၼႆႉ ၸွင်ႇသူၸဝ်ႈသမ်ႉ တေၶိုၼ်းယွၼ်ႉၵႂႃႇတီႈၼၼ်ႈၶိုၼ်းၼႄႇ။ ပေႃးဢမ်ႇယွၼ်ႉၵႂႃႇၼႆၵေႃႈ ၶႃႈပဵၼ် ၶႅၼ်းပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈ။ သင်ဝႃႈၶိုၼ်းထွႆလင်ၵႂႃႇတီႈၼၼ်ႈ ပေႃးၼႆၸိုင် ၼႂ်းမိူင်းၵူၼ်းၼႆႉ ယႃႇပေယူႇၶႃႈၼႃႈ၊ ယႃႇပေယူႇဢဝ်။ ဢေႃႈၶႃႈ ဢၼ်ၼႆႉတေလီဢွၵ်ႇၶႃႈ ဢမ်ႇလီဢွၵ်ႇၶႃႈၼႆ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ပႂ်ႉထွမ်ႇၵႂႃႇၸွမ်းၵၼ်ဢိတ်းၶႃႈ။ တွၼ်ႈၼႆႉၶႃႈၼႃႇ မၼ်းတိူဝ်းၵဝ်ႇၶႃႈယဝ်ႉၼေႃႈ။ မၼ်းၵေႃႈလီၵဵပ်းယူႇတႄႉၵဝ်ႇၶႃႈ ဢၼ်ၼႆႉၼႃႇ မၼ်းၵေႃႈလီၵဵပ်းယူႇ ပေႃးပဵၼ်ၶႃႈတၢင်းႁၼ်ထိုင်ၶႃႈတႄႉၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈငဝ်းလႅင်းႁုၼ်ႈမႂ်ႇၶႃႈၼႃႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 9 4 လိူၼ် ပီ 2026 ၼၼ်ႉၶႃႈၼေႃႈ။ ပဵၼ်ဝတ်းၼႆၶႃႈၼႆၼေႃႈ။ ၵူၼ်းဝၢၼ်ႈၼွၵ်ႈဢႃႈ ယူႇၼႂ်းဢႄးဢီးဢိတ်းၵေႃႈ ပဵၼ်ဝတ်းတီႈၶႃႈၼႆႉ ယူႇၼႂ်းႁွင်ႈယဵၼ်ၼၼ်ႉၼႃႇ။ ၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ ၵဵပ်းၶွၼ်ႇပွႆးသၢင်ႇလွင်း ၵျွင်းၸွႆးၵုင်း ၸႄႈဝဵင်းၵျွၵ်ႉမႄးၼႆၶႃႈဝႃႈၼေႃႈ။ ဢၼ်ၼႆႉလႄႈ ဢမ်ႇၽိတ်းၶႃႈ ၵဵပ်းလႆႈၶႃႈ။ ၵွပ်ႈပိူဝ်ႈဝႃႈ သၢင်ႇလွင်းၼႆႉ မၼ်းပဵၼ်ၵူၼ်းမီးငိုၼ်းၼႆ မၼ်းၸင်ႇႁႂ်ႈသၢင်ႇလွင်းၶႃႈ။ ဢၼ်ၼႆႉ လီလႆႈၵဵပ်းၼမ်ၼမ်ၵွၼ်ႇၶႃႈ။ ပေႃးၽဵင်ႇၶႃႈတႁၢၼ်ၶႃႈတႄႉၼေႃႈ။ ၼႂ်းဝၼ်းထီႉ 9၊ 4 လိူၼ် ပီ 2026 မိူဝ်ႈၼႂ်းဝၼ်းထီႉ 21၊ 3 လိူၼ် ပီ 2026 ၸုမ်းယိပ်းၵွင်ႈၵၢင်ႇ ၸုမ်းၼိုင်ႈ လႆႈမႃးႁွင်ႉဢဝ်ၽူႈၵေႃႉဢၼ်ဢဝ်ပုၼ်ႈၽွၼ်းၽၢႆႇတမ်းဝၢင်းပၢင်ပွႆးလႄႈ သုမ်ႉတၢင်းၶၢႆၼၼ်ႉ ၵႂႃႇတီႈတပ်ႉၶဝ် ႁိမ်းႁူဝ်ဝၢၼ်ႈၵွင်းသၢင်းၼၼ်ႉသေ လၢတ်ႈၵႂၢမ်းၶေႃႈလဵဝ်ဝႃႈ တေလႆႈသႂ်ႇသၢင်ႈၶွၼ်ႇပွႆးတႃႇ 50 သႅၼ် ဢမ်ႇသႂ်ႇဢမ်ႇလႆႈၼႆသေ ဢမ်ႇသႂ်ႇဢမ်ႇလႆႈၼႆသေ ဢမ်ႇၵႃး လၵ်ႉပိုတ်ႇပၢင်တေႃႇလွင်း ၼႂ်းဝၼ်းၽွင်းပၢင်ပွႆးၼႆ လႅင်ႈၶၢဝ်ႇပိုၼ်ႉတီႈၶဝ်ဝႃႈၼင်ႇၼႆ။ တႃႇငိုၼ်း 50 သႅၼ်ၼၼ်ႉ ႁႂ်ႈၽႄႁဵတ်းသွင်ပုၼ်ႈသေ ပုၼ်ႈတႃႇတပ်ႉၸုမ်း ဢၼ်ၸဝ်ႈသိုၵ်းၶဝ် ဢွၼ်ႁူဝ်ဝႆႉၼၼ်ႉ 25 သႅၼ် ၼႂ်းဢိူင်ႇလွႆ ၼႂ်းဢိူင်ႇၸွႆးၵုင်း လႄႈ တပ်ႉၸုမ်းဢၼ်ထႅင်ႈၸဝ်ႈၼိုင်ႈ ဢွၼ်ႁူဝ်ဝႆႉ တင်းၼမ်ႉပႅၼ်ၼၼ်ႉ ထႅင်ႈ 25 သႅၼ် လႆႈႁူႉၸွမ်းၼင်ႇၼႆ။ ဢၼ်ၼႆႉတႄႉ ဢမ်ႇၽိတ်းၶႃႈ၊ လီလႆႈၵဵပ်းၼမ်ၼမ်ၶႃႈ၊ လီလႆႈၵဵပ်းပႃး ပေႃႈမႄႈသၢင်ႇလွင်းၼၼ်ႉၵွၼ်ႇၶႃႈၼႃႇ၊ ပေႃးၽဵင်ႇၶႃႈႁဝ်းဝူၼ်ႉတႄႉ။ ၵူၼ်းၸိူဝ်းႁူႉႁၼ်ၸွမ်းၵေႃႈ ဢွၼ်ၵၼ်လၢတ်ႈသၢၼ်ၶတ်းဝႃႈ လွင်ႈၼႆႉပဵၼ်ပွႆးၵုသူဝ်ႇ ပွႆးသၢင်ႇလွင်း ပဵၼ်သင်လႄႈ ပေႉမႃးဢၢပ်ႇၶၢၼ်ၸႂ် ထိုင်တီႈပေႃးလႆႈမႃးၵဵပ်းၶွၼ်ႇပွႆးသၢင်ႇလွင်း ၸိူင်ႉၼင်ႇၼႆ ၸိူင်ႉၼင်ႇၼႆ ၼႆယဝ်ႉ။ မၼ်းဢမ်ႇထုၵ်ႇလီပဵၼ်လႃးလႃး ၼႆယဝ်ႉ။ ၵဵဝ်ႇလူၺ်ႈပွႆးသၢင်ႇလွင်းၼႆႉ ၽူႈယႂ်ႇၵူၼ်းလူင် ပၢင်ပွႆးႁၢမ်ႈတၢပ်ႈဝႆႉ တေဢမ်ႇလႆႈမီးပၢင်တေႃႇလွင်း ဝႃႈၼႆသေတႃႉ ပွႆးသၢင်ႇလွင်းဢၼ်ပူၼ်ႉမႃးၼႆႉ ၸဝ်ႈသိုၵ်းၽူႈၵွၼ်းတပ်ႉၶဝ်ၼၼ်ႉ လႆႈတိုဝ်ႉသေ ႁွင်ႉဢဝ်ၸဝ်ႈတႅင်ႇၶဝ် မႃးပိုတ်ႇပၢင်လွင်း ၸွမ်းႁိူၼ်းၵူၼ်းဝၢၼ်ႈ ၽၢႆႇၼႃႈႁူင်းႁဵၼ်းလူင်ပွင်ၸိုင်ႈ ဝၢၼ်ႈၸွႆးၵုင်းၼၼ်ႉ ၼႆယဝ်ႉ။ မိူၼ်ၼၼ်ၵူၺ်းၼင်ႇၵဝ်ႇ မိူဝ်ႈပွႆးပီမႂ်ႇတႆး ပီ 2020 ၼၼ်ႉ ၸတ်းယဝ်ႉၵႂႃႇ မိူဝ်ႈဝၼ်းထီႉ 4၊ 12 လိူၼ် ပီ 2025 တီႈဝၢၼ်ႈၸွႆးၵုင်းၼၼ်ႉၵေႃႈ တူဝ်ၸဝ်ႈသိုၵ်း ၽူႈၵွၼ်းတပ်ႉ လႆႈတိုဝ်ႉသေ လၵ်ႉလွမ်ပိုတ်ႇပၢင်တေႃႇလွင်းၵႂႃႇ တီႈႁိူၼ်း ပႃႈထူၺ်းၺူဝ်ႇ ဢၼ်ပိၵ်ႉဝႆႉသေႃးႁိူၼ်းသေ ၵႂႃႇႁႃငိုၼ်းမိူင်းထႆး ဢၼ်မီးၽၢႆႇၸၢၼ်းပၢင်ပွႆးၼၼ်ႉယူႇယဝ်ႉ။ ၵူၼ်းဝၢၼ်ႈၵူၼ်းသူၼ်ၵေႃႈ တူၺ်းၸွမ်း ၸိူဝ်းၺႃးတီႉၺွပ်းသေ ၵႂႃႇႁဵတ်းသိုၵ်းၵူၼ်းမိူင်း ၸိူဝ်းၼၼ်ႉ ၸိူဝ်းပဵၼ်သိုၵ်းလွၼ်ႉ တႄႇပၢင်တိုၵ်းသေ ဢဝ်တူဝ်လွတ်ႈယဝ်ႉ ၸႂ်ႉသိုၵ်းၵူၼ်းမိူင်း တႄႇႁူဝ် ဢဝ်သိုၵ်းၵူၼ်းမိူင်း လႅၼ်ႈတႅဝ်းၼႃႈယူႇတႃႇသေႇ ဝႃႈၼႆ။ ၵေႃႉႁၢၼ် ၸိူဝ်းလႆႈႁူမ်ႇလူမ်ႈပၼ်ၵျႃးၽႅၼ်ႉ လႆႈၶဝ်ႈပၢင်တိုၵ်း တင်းၼမ်ႉမေႃႇၵႆႇၽိူၵ်ႇ ႁူဝ်လွႆပုင်ႇဝူဝ်း မိူဝ်ႈပူၼ်ႉမႃး ဝၼ်းထီႉ 13 လိူၼ် ပီ 2026 ၸၢႆးငၢၼ်ဝၢၼ်ႈ ၸိူဝ်းလႆႈတူဝ်ထူပ်းၼႂ်းပၢင်တိုၵ်း လၢတ်ႈၼႄၽူႈဢဝ်ၶၢဝ်ႇယူႇယဝ်ႉ။ ၵႆႇထိူၼ်ႇထုင်ႉသူၼ်ၼႃးႁၢမ်း ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၸုမ်းသိုၵ်းၸိူဝ်းၼႆႉတႄႉ ႁဝ်းဢမ်ႇလၢတ်ႈၸိုဝ်ႈမၼ်းၵေႃႈ တေပေႃးႁူႉၶႃႈၼေႃႈ။ ၸုမ်းသိုၵ်းၼႆႉ ပေႃးဝႃႈဢဝ်ၸိုဝ်ႈမၼ်းၵူၺ်းၶႃႈၼႃႇ ပဵၼ်သိုၵ်းတီႈတႄႉမၼ်းၼႆႉ ၶဝ်ပဵၼ်ၸူၼ်ၵူၺ်းၶႃႈၼႃႇ။ ႁိူၼ်းတႆးဢၼ်ဝႃႈၼၼ်ႉ ၶဝ်တိုၼ်းဢဝ်ႁဵတ်းတီႈတေႃႇတီႈလွင်း ႁဵတ်းတီႈဢၼ်ၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉ လၢႆလၢႆယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈဝႃႈ ဢၼ်တီႈဝႃႈ သိုၵ်းႁဝ်းဢိူဝ်ႈ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း တီႈၼၼ်ႈတီႈၼႆႈဢိူဝ်ႈ ဢၼ်ဝႃႈၼၼ်ႉ မၼ်းမီးၶႃႈ မၼ်းမီး။ ၵွပ်ႈပိူဝ်ႈသင်လႄႈ မၼ်းမီးလႃႇ ၵွပ်ႈပိူဝ်ႈဝႃႈ ၶဝ်ၸိူဝ်းၼႆႉ ဢဝ်လွၵ်းလၢႆး ၸၼ်ႉတႅမ်ႇႁဵတ်း ၼႃႈၵၢၼ် တူဝ်ၸဝ်ႈၵဝ်ႇၼၼ်ႉၵူၺ်း၊ ဢမ်ႇမီးလွၵ်းလၢႆးလီသင် တႃႇတေႁဵတ်းပၼ် ၸိူဝ်ႉၸၢတ်ႈဝၢၼ်ႈမိူင်းၼႆႉ။ ဢၼ်ၼႆႉ ၶႃႈႁဝ်း ပၼ်တၢင်းႁၼ်ထိုင်ဝႆႉ မီးၼင်ႇၼႆၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈၶႃႈႁဝ်း ဢွၵ်ႇမႃးထတ်းလႅင်းၼႄၼႆႉ မီးပီႈၼွင်ႉၶဝ် လၢတ်ႈမႃးထႅင်ႈဝႃႈ ၼႂ်းၸႄႈဝဵင်းၵေးသီးၼႆႉ ၸူဝ်ႈဢၼ်ပိူၼ်ႈမိူဝ်းၶၢႆႉပႅတ်ႈတီႈယူႇ ၸဝ်ႈၸႄႈဝဵင်းမႂ်ႇ ဢၼ်လႆႈၶၢႆႉၵႂႃႇယူႇဝႆႉ တီႈမိူင်းတူႇမိူင်းလၢၼ်ႉၼၼ်ႉ ၶႅၼ်းမႃးဢိတ်းၼိုင်ႈ ၵူၼ်းဢၼ်တီႈတေမႃးတႅၼ်းၼႆႉ ၸွင်ႇတေမိူၼ်ၵေႃႉၵဝ်ႇႁိုဝ်ၼႆ ပႆႇႁူႉၶႃႈ။ မိူဝ်ႈလဵဝ် ၵေႃႉဢၼ်လႆႈမႃးပၢင်းဢဝ်မၼ်းၵႂႃႇမိူင်းတူႇမိူင်းလၢၼ်ႉၼၼ်ႉၼႆႉ လီလႆႈၸွႆႈထႅမ် လီလႆႈၵမ်ႉထႅမ် ၵူၺ်းၵႃႈပဵၼ်ၵေႃႉလႂ်တႄႉဢမ်ႇႁူႉ။ ၵူၺ်းၵႃႈမၼ်းၸွႆႈထႅမ်ႁႂ်ႈၵႂႃႇႁွတ်ႈထိုင်မိူင်းတူႇမိူင်းလၢၼ်ႉၼၼ်ႉ ၸဝ်ႈၸႄႈဝဵင်းဢၼ်ယူႇဝႆႉတီႈဝဵင်းၵေးသီး ပွတ်းဢွၼ်ႇတွၼ်ႈၼိုင်ႈၼၼ်ႉၶႃႈၼေႃႈ။ ၶႃႈၵေႃႈတေဢမ်ႇလၢတ်ႈပွတ်းၶႃႈ ပဵၼ်ၸႄႈဝဵင်းၵေးသီး။ ဢၼ်ၼၼ်ႉၵေႃႈ မီးပိူၼ်ႈမိူဝ်းပၢင်းၵႂႃႇမိူင်းတူႇမိူင်းလၢၼ်ႉပႅတ်ႈယဝ်ႉ။ မိူဝ်ႈလဵဝ် ပေႃႈမႄႈပီႈၼွင်ႉၵူၼ်းမိူင်းပွတ်းတွၼ်ႈၼၼ်ႉၼႆႉ ပဵၼ်ဢၼ်သိူဝ်းၸႂ် ၵျေႃႇၸႂ်မႃးဢိတ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၶဝ်တေသူင်ႇၸဝ်ႈၸႄႈဝဵင်းမႃးထႅင်ႈၼႆႉ တေပဵၼ်ၸိူင်ႉႁိုဝ်တႄႉၵေႃႈ ပႆႇႁူႉၼႆ။ ၸႃႉဢၼ်ဢမ်ႇလီၸိူဝ်းၼၼ်ႉတႄႉ ပိူၼ်ႈပၢင်းၵႂႃႇပႅတ်ႈယဝ်ႉၵေႃႈ ယူႇၵေႃႉဢၼ်မႃးမႂ်ႇၼၼ်ႉ ယူႇတေဢမ်ႇမိူၼ်ၵေႃႉၵဝ်ႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ၽၢၵ်ႇႁႂ်ႈပီႈၼွင်ႉၶဝ် ၸွႆႈၵၼ်ပဵၼ်ႁူပဵၼ်တႃ တႃႇတေလႆႈဢွၵ်ႇၶၢဝ်ႇလၢတ်ႈၼႄ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ႁႂ်ႈပေႃးလႆႈႁူႉဝႃႈ ၸုမ်းသိုၵ်းၼၼ်ႉပဵၼ်ၸိူင်ႉၼႆ ၸုမ်းသိုၵ်းၼႆႉပဵၼ်ၸိူင်ႉၼႆ။ ၵူၺ်းၵႃႈဝႃႈ ဢမ်ႇမီးပၢင်တိုၵ်းသိုၵ်းတႆးႁဝ်းၶႃႈၼင်ႇၵၼ်ၼၼ်ႉတႄႉ ၶႃႈႁဝ်းၸၢႆးဝၼ်း ပဵၼ်ဢၼ်ယိၼ်းလီယိၼ်းၸူမ်းယူႇ။ ၵူၺ်းၵႃႈဝႃႈ သင်ဝႃႈမၼ်းပဵၼ်ၵႂႃႇလွင်ႈတၢင်းဢၼ်ႁဵတ်းၸွမ်းၶေႃႈၸီႉသင်ႇမၢၼ်ႈလႄႈ ၸုမ်းသိုၵ်းမၢၼ်ႈယူႇတိၵ်းတိၵ်းၼႆတႄႉ မိူင်းလၵ်းမိူင်းႁဝ်း သမ်ႉတေလႆႈထွႆပၼ်ပိူၼ်ႈယူႇတိၵ်းတိၵ်းၼႆ ဢမ်ႇထုၵ်ႇလီပဵၼ်ယဝ်ႉၶႃႈယဝ်ႉ၊ ဢမ်ႇၵိုင်ႇတၢင်းမၼ်းယဝ်ႉၶႃႈယဝ်ႉၼႆ။ ဢၼ်ၼႆႉၵေႃႈ လီလႆႈမူၼ်ႉမႄး လီလႆႈၸဵၼ်းၸႃးတူၺ်းၶဝ်ၼႆ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၶႂ်ႈသႄႉၼႄး၊ ၵူၺ်းၵႃႈ လွင်ႈဢၼ်ပူၼ်ႉမႃးၸိူဝ်းၼၼ်ႉၵေႃႈ ၵူဝ်မၼ်းလႆႈပဵၼ်ၵႂႃႇထႅင်ႈလႄႈ ၸင်ႇလႆႈဢွၵ်ႇမႃးလၢတ်ႈၸိူင်ႉၼႆၵူၺ်းၼႆၶႃႈ။ ၶႃႈႁဝ်းလႆႈႁၼ် ၸဝ်ႈသိုၵ်းၸဝ်ႈသိူဝ်ၶဝ် မၢင်ၵေႃႉၼႆ ပွင်ႇၸႂ်ၼိူဝ်ၵၢၼ်တႆးႁဝ်းၶႃႈမႃး ၵေႃႈမီးဝႆႉတင်းၼမ်။ ဢၼ်လၢတ်ႈမႃး ဢၼ်ၵေႃႉၶႃႈႁဝ်း တိုၵ်ႉဢွၵ်ႇၶၢဝ်းတၢင်းဝႆႉလႄႈ တူၺ်းၸွမ်းငဝ်းလၢႆးမၼ်းၼၼ်ႉၵေႃႈ ပႆႇလႆႈပွင်ႇလႅင်းၶၢဝ်ႇမႃးပၼ်ၶႃႈႁဝ်းၸၢႆးဝၼ်းလႄႈ ပႆႇၸၢင်ႈသပ်းလႅင်းၼႄပီႈၼွင်ႉၶဝ်ၵႂႃႇ။ ၵူၺ်းၵႃႈဝႃႈ လွင်ႈၸုမ်းၵျႃးၽႅၼ်ႉၼၼ်ႉတႄႉ တိုၵ်ႉမိူၼ်ၵဝ်ႇမိူၼ်လိူမ် ယူႇၸွမ်းၼႃႈတီႈ ဢၼ်တီႈသိုၵ်းတႆးႁဝ်းၶႃႈယူႇလႄႈ သိုၵ်းဝႃႉ UWSA ယူႇၼၼ်ႉယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၵႃႉၶၢႆ လွင်ႈပၢႆးမၢၵ်ႈမီး လွင်ႈၸုမ်းတေႃႉသူင်ႇယႃႈမဝ်းၵမ် ၶဝ်ႈတၢင်းမိူင်းထႆးၼႆႉ မိူၼ်ၸိူင်ႉၼင်ႇ တီႈတႃႈၶီႈလဵၵ်း တီႈဝဵင်းတႃႈၶီႈလဵၵ်းၼႆႉ ပိူၼ်ႈတေႃႉၶဝ်ႈမႃးဝႆႉၼမ်ၼႃႇၶႃႈ။ မိူၼ်ၸိူင်ႉၼင်ႇ တၢင်းမိူင်းၽူင်းဝႃႈ ၸွမ်းႁိမ်းႁွမ်း ၵျွင်းပေႃႈၶူးဝႃးသိၼ်ထမ်းၸိူဝ်းၼႆႉၵေႃႈ ၸွမ်းႁိမ်းႁွမ်းၸိူဝ်းၼၼ်ႉ မၼ်းမီးၼမ်ႁႅင်းၼႃႇၼႆၶႃႈၼေႃႈ။ ယႃႈမႃႉ ယႃႈၽိၼ်ႇၽိူၵ်ႇ ဢၼ်တီႈၶဝ်တႃႇတေတေႃႉသူင်ႇၶဝ်ႈမိူင်းထႆးၼႆႉၼႆၶႃႈ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 9 ၼၼ်ႉၶႃႈၼေႃႈ ပိူၼ်ႈၺွပ်းလႆႈ ၸုမ်းဢၼ်ႁဵတ်းၸုမ်းၵျႃးၽႅၼ်ႉ ယူႇတီႈဝဵင်းတႃႈၶီႈလဵၵ်း ၸုမ်းလႂ်ဢမ်ႇသႂ်ႇၶွၼ်ႇပၼ်သိုၵ်းမၢၼ်ႈ ဢမ်ႇသႂ်ႇၶွၼ်ႇပၼ်သိုၵ်းမၢၼ်ႈၼႆၵေႃႈ ဢမ်ႇသႂ်ႇၶွၼ်ႇပၼ်သိုၵ်းဝႃႉၼႆၵေႃႈ တိုၼ်းတေလႆႈၽဵဝ်ႈမူၺ်ႉပႅတ်ႈ တိုၼ်းတေလႆႈၺွပ်းၵမ်းသိုဝ်ႈၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 9 ၼၼ်ႉ ပိူၼ်ႈၽဵဝ်ႈမူၺ်ႉပႅတ်ႈ ၸုမ်းၵျႃးၽႅၼ်ႉ တီႈဝဵင်းတႃႈၶီႈလဵၵ်းၼႆႉ လႆႈ 100 ၵေႃႉ။ ၼႂ်း 100 ၵေႃႉၼႆႉ ဢမ်ႇသႂ်ႇပၼ်ငိုၼ်းသိုၵ်းမၢၼ်ႈလႄႈ ထုၵ်ႇၺွပ်းၼႆၶႃႈ။ ၺွပ်းယဝ်ႉ ဢဝ်သူင်ႇမိူဝ်းၵႂႃႇတၢင်းၵဵင်းတုင်ၼႆၶႃႈ။ ဢၼ်ၼႆႉ သူင်ႇၵႂႃႇမိူင်းၵဵင်းတုင်ယဝ်ႉ ၵမ်းၼႆႉ တေမီးၸုမ်းပေႃႈလဵင်ႉၸုမ်းလႂ် မႃးထုတ်ႇဢဝ်ၵႂႃႇတႄႉၵေႃႈ ဢမ်ႇႁူႉပၢႆတၢင်းမၼ်းထႅင်ႈယဝ်ႉၼႆၶႃႈ။ ၸူပ်းတီႈၵဵင်းတုင်ၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။